လွင်ႈလၢၵ်ႇလၢႆးလူင် ၸဝ်ႈသိၼ်ထမ်းဝုၼ်းၸုမ်ႉ။ ၼိုင်ႈ၊ ၵိၼ်သုင်းၸၢႆမႃး ၸဵမ်မိူဝ်ႈလဵၵ်ႉ။ သွင်၊ ၵျၢင်ႉၵမ်ၽႃႇဝၼႃႇၵမ်ႇမထၢၼ်းမႃး ၸဵမ်မိူဝ်ႈလဵၵ်ႉ။ သၢမ်၊ မီးၸႂ်ႁတ်းႁၢၼ် ၵျၢင်ႉၵမ်ၽႃႇဝၼႃႇ ၼႂ်းထိူၼ်ႇလိုၵ်ႉ ယူႇႁင်းၵူၺ်း ၸဝ်ႈပႃးလဵဝ်။ သီႇ၊ ၽႃႇသႃႇၵႂၢမ်းလၢတ်ႈ ၵူႈလၢႆယၢင်ႇ ဢမ်ႇမီးလွင်ႈႁဵၼ်းသွၼ်ဢဝ်သေ မေႃမႃးႁင်းၵူၺ်း။ ႁႃႈ၊ ဢဝ်လၢႆးၸုၵ်းသေ ၽႄႈတိူၼ်းၽႃႇဝၼႃႇတြႃး ဢမ်ႇတူင်ႉဢမ်ႇၼိုင် ၶၢဝ်းတၢင်း 7 ဝၼ်း။ ႁူၵ်း၊ ဢဝ်လၢႆးၼင်ႈသေ ၽႄႈတိူၼ်းၽႃႇဝၼႃႇတြႃး ဢမ်ႇတူင်ႉဢမ်ႇၼိုင် ၶၢဝ်းတၢင်း 7 ဝၼ်း။ ၸဵတ်း၊ ၼႂ်းဝႃႇၶၢဝ်းတၢင်း 3 လိူၼ် ၵႅၼ်ႇၸဝ်ႈၶဝ်ႈထမ်ႈ ၵူႈတႃႇသေႇ ၵူႈပီမိူင်း။ ပႅတ်ႇ၊ ၼႂ်းဝႃႇၶၢဝ်းတၢင်း 3 လိူၼ် မိူဝ်ႈၵျၢင်ႉၵမ်တြႃး ၼႂ်းထမ်ႈၼၼ်ႉ ဢမ်ႇသုင်းၶဝ်ႈသွမ်း ၽၵ်းသွမ်းသင်သေ ၵူၺ်းသုင်းမၢၵ်ႇမႆႉပိူင်လဵဝ်။ ၵဝ်ႈ၊ ၼႂ်းဝႃႇၶၢဝ်းတၢင်း 3 လိူၼ် ၸဝ်ႈဢမ်ႇလၢတ်ႈၵႂၢမ်းသေၶေႃႈ။ 10၊ ၶေႃႈသဵင်ထမ်း တွၼ်ႈတႃႇတေႁေႃးတြႃးပၼ်ပိူၼ်ႈၼၼ်ႉၵေႃႈ ၵျၢင်ႉၵမ်တြႃးသေ ႁူႉႁၼ်မႃးႁင်းၵူၺ်း။ 11၊ ၼိူဝ်ၵူၼ်းတင်းလၢႆၼၼ်ႉ ၵႅၼ်ႇၸဝ်ႈဝႆႉၸႂ်မဵတ်ႉတႃႇ ၽဵင်ႇၽဵင်ႇသေ ၵပ်းသိုပ်ႇလၢတ်ႈတေႃႇ။ 12၊ ၶိင်ႇၶၢဝ်းၵတ်း ၵူၼ်းထမ်ႇမတႃႇတင်းလၢႆၶဝ် ၵႂႃႇမႃးယူႇသဝ်းၵတ်းသၼ်ႇယူႇၵေႃႈ ၸဝ်ႈၶူးဝႃးဝုၼ်းၸုမ်ႉၼႆႉ ဢမ်ႇတိုဝ်းၶႅပ်းတိၼ်သင်သေ ၸဝ်ႈၵႂႃႇမႃးပႆလူမ်လႆႈ။ 13၊ ၶိင်ႇၶၢဝ်းမႆႈ တီႈၼင်လိၼ်ဢၼ်မႆႈလိူတ်ႇၼၼ်ႉလႄႈသင်၊ တီႈဢၼ်မီးမၢၵ်ႇႁိၼ်သၢႆးၵႅမ်ၼၼ်ႉလႄႈသင် ဢမ်ႇတိုဝ်းၶႅပ်းတိၼ်သင်သေ ၸဝ်ႈၵႂႃႇမႃးပႆလူမ်လႆႈ။ 14၊ ၵႅဝ်ႈသႅင်ငိုၼ်းၶမ်း ၶူဝ်းၼုင်ႈတၢင်းမႆ လွင်ႈၵိၼ်တၢင်းယႅမ်ႉ တႄႇၵႂႃႇၸိူဝ်းၼႆႉ ၵႅၼ်ႇၸဝ်ႈဢမ်ႇမီးၸႂ် ၸပ်းႁွႆႈၸပ်းပႅၼ်းသင်သေ ၸုၼ်ႉလူႇပၼ်ပိူၼ်ႈတၢင်ႇၵေႃႉလႆႈ ငၢႆႈငၢႆႈလူမ်လူမ်။ 15၊ ၵႅၼ်ႇၸဝ်ႈဢွၼ်ႁူဝ်ထူဝ်းၼႃႈသေ ႁဵတ်းလူႇဝတ်ႉ သႃလႃး ၵွင်းမူး ဢိၵ်ႇလွင်ႈၵေႃႇၵၢႆႇ တင်းၼမ်တင်းလၢႆ။ 16၊ ဢမ်ႇဝႃႈတီႈၸမ်ႁိုဝ်တီႈၵႆ ဢမ်ႇဝႃႈမိူင်းပိူၼ်ႈမိူင်းႁဝ်း ပေႃးဝႃႈမီးၸႂ်ၶႂ်ႈၵျွႃႉ ယေႃးၶိင်းၵႂႃႇၼႆၸိုင် ၸဝ်ႈၶဝ်ႈဢထိထၢၼ်ႇသေ ယေႃးၶိင်းၵႂႃႇလႆႈ ငၢႆႈငၢႆႈလူမ်လူမ်။ 17၊ ၵူႈၸဝ်ႉၼႂ်ဝၼ်းၶမ်ႈ ၸဝ်ႈဝႆႈၽြႃးသေ သူင်ႇမဵတ်ႉတႃႇထိုင် ၽီသၢင်သတ်းၵူၼ်းတင်းလၢႆၵူႈမိူဝ်ႈ။ 18၊ ၸဝ်ႈႁူႉႁၼ်လႆႈ ဢွင်ႈတီႈထၢတ်ႈထွတ်ႈထၢတ်ႈမျၢတ်ႈ ဢၼ်ၵဵဝ်ႇၵပ်းလူၺ်ႈ ပုတ်ႉထသႃႇသၼႃႇ။ 19၊ ပိုင်ႈဢိင်ၵုင်ႇ သီႇလ သမႃႇထိၸဝ်ႈသေ ဢမ်ႇထုၵ်ႇတူဝ်မီးၵွင်ႉႁၢႆႉၶဝ် မႃးၶူပ်းမႃးသၵ်း။ 20၊ တူဝ်ၶိင်းၸဝ်ႈၵေႃႈ ဢမ်ႇယွမ် ဢမ်ႇပီး ဢမ်ႇသုင် ဢမ်ႇတႅမ်ႇသေ သဵင်လၢတ်ႈမီးဢေႃးၸႃႇ ၵူၼ်းတင်းလၢႆ မွင်းၶႂ်ႈထူပ်း ၶႂ်ႈလူႇ ၶႂ်ႈဝႆႈ လူႇယဝ်ႉ ယင်းတိုၵ်ႉမီးၸႂ်ၶႂ်ႈလူႇထႅင်ႈ။ ထမ်းတြႃးၸဝ်ႈၵေႃႈ ပေႃးၽႂ်လႆႈထွမ်ႇယဝ်ႉ ပႂ်ႉမွင်းၶႂ်ႈလႆႈထွမ်ႇထႅင်ႈ။ ငိၼ်းၶၢဝ်ႇၵူၺ်းၵေႃႈ မီးၸႂ်ၶႂ်ႈလူႇၶႂ်ႈဝႆႈသႃၸဝ်ႈ။ 21၊ ၶၢဝ်ႇငၢဝ်း တၢင်းတိုဝ်းၵမ်ၸဝ်ႈ မိူင်းမၢၼ်ႈ မိူင်းထႆး မိူင်းလၢဝ်း မိူင်းၶႄႇ မိူင်းပူႇတၢၼ်ႇလႄႈ မိူင်းတင်းၼမ် ႁူႉထိုင်သေၼပ်ႉယမ်။ 22၊ ၵၢင်ၸႂ်ပိူၼ်ႈ ပဵၼ်ႁိုဝ်မီးႁိုဝ်ၼႆၵေႃႈ ၸဝ်ႈလၢမ်းႁူႉထိုင်လႆႈ။ 23၊ ၸဝ်ႈၵျၢင်ႉၵမ်ဢထိထၢၼ်ႇ ယူႇလႆႈၼႂ်းထမ်ႈႁိုင် 3 ပီ 3 လိူၼ် 3 ဝၼ်း 3 ၼႃႇရီႇ 3 မိၼိတ်ႉ 3 သိၵ်ႉ တႄႇၵႂႃႇၸိူဝ်းၼႆႉသေ ပဵၼ်လွင်ႈလၢၵ်ႇလၢႆးလူင်ၵမ်ႈၽွင်ႈ တမ်ႈတီႈၼိူဝ် ၸဝ်ႈၶူးဝႃးဝုၼ်းၸုမ်ႉယူႇယဝ်ႉ။